ပီၶရိတ်ႉ 2025 လိူၼ်မၢတ်ႉၶျ် 17 ဝၼ်း တမ်ႈတီႈၵျွင်းၼမ်ႉၶမ်း တီႈဝဵင်းလိူဝ်ႇ ႁဝ်းၸဝ်ႈၶဝ်လႆႈၽႅဝ်မႃး ၵေႃႈလႆႈငိၼ်းၶၢဝ်ႇဝႃႈ ၸဝ်ႈသြႃႇႁဝ်းၶဝ် ၸဝ်ႈၶူးပၼ်ႇတိတႃႉႁဝ်းၶဝ် သမ်ႉၸုမ်းပွင်ၵၢၼ် တီႈၵျွင်းၼမ်ႉၶမ်း တီႈဝဵင်းလိူဝ်ႇၼႆႉၵေႃႈ ႁပ်ႉႁဵတ်းပဵၼ် ပၢင်ၽိုၵ်းၽွၼ်ႉၶၢဝ်းမႆႈၼႆလႄႈ ၸဵမ်မိူဝ်ႈႁဝ်းႁဵတ်းပၢင်ၵုမ်ၵၼ်တီႈ ၸၼ်ႉၸွမ်ပုတ်ႉထဝူင်ႇတႆး တင်းၸဝ်ႈၶူးလူင်ၶဝ် ၸဝ်ႈၶူးပၼ်ႇတဝႃႉၶဝ် ဢုပ်ႇၵၼ်ၸိူဝ်းၼၼ်ႉၼႆႉ ငိၼ်းၶၢဝ်ႇဝႃႈ တီႈဝဵင်းလိူဝ်ႇ မၼ်းလေးၼႆႉ မီးႁႃႈၵျွင်း ဢၼ်တေႁဵတ်းပၢင်သွၼ်ၶၢဝ်းမႆႈ မီးလၢႆၵျွင်းၼေႃႈ။ မီးႁႃႈၵျွင်းၼႆႉ လႆႈငိၼ်းပႃးဝႃႈ ၵျွင်းၼမ်ႉၶမ်းၵေႃႈ ၶဝ်ႈပႃးဝႆႉၼႆႉ ၶဝ်မီးၶဝ်ၸူမ်းၸွမ်းတႄႉတႄႉဢေႃႈ။ ၵွပ်ႈပိူဝ်ႈသင်ၼႆ တေႁဵတ်းသင်ၸိုင်ဝႃႈ ပေႃးဢမ်ႇမီးဢွင်ႈတီႈမၼ်းၼၼ်ႉ ႁဝ်းဢမ်ႇၸၢင်ႈႁဵတ်း။ ၵွပ်ႈၼႆလႄႈ လူဝ်ႇၶွပ်ႈၸႂ်ယႂ်ႇၼမ်ၼိူဝ် ၸဝ်ႈသြႃႇၶဝ် ၵျွင်းၼမ်ႉၶမ်း ၸဝ်ႈၶူးပၼ်ႇတိတႃႉၶဝ် ၸဝ်ႈၶူးၶဝ် သမ်ႉၸုမ်းပွင်ၵၢၼ် ၸိူဝ်းမႃးၸွႆႈတင်းမူတ်းတင်းသဵင်ႈ တႃႇတေႁဵတ်းပၢင်သွၼ်ၼၼ်ႉဝႃႈၼၼ်ႉ ၵူႈၵၢၼ်ၵူႈၵျွင်း မၼ်းၶႂ်ႈႁတ်းႁပ်ႉ တႃႇတေႁဵတ်း ဢွၵ်ႇမႃး ၶေႃႈထၢမ်မၼ်းဝႃႈၸိူင်ႉႁိုဝ် ၵူဝ်မေႃသွၼ်တဵမ်ထူၼ်ႈ ဢၼ်ၼႆႉပိူင်လူင်မၼ်း လႆႈယၢပ်ႇ တႃႇတေႁႃမေႃသွၼ်ၼၼ်ႉ တႄႉၸဝ်ႈၶူးလူင်ၵေႃႈဝႃႈ မေႃသွၼ်ၼၼ်ႉတႄႉ ၼႃႇ ႁွင်ႉမႃးႁႂ်ႈသွၼ်ၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ပၼ်သဵၼ်ႈတၢင်းသၢႆတၢင်းမၼ်းၼႆႉ ႁႂ်ႈလႆႈၽိုၵ်းပၼ်ၸဝ်ႈသၢင်ႇႁဝ်းၶဝ် ယႃႇပေႁႂ်ႈလႆႈမီးၶၢဝ်းယၢမ်း ယူႇပဝ်ႇႁၢမ်းလၢႆ ၸဝ်ႈၶဝ်တွပ်ႇလီယဝ်ႉၼႆ ဝႃႈႁဝ်းလိုဝ်ႈႁိုင်ၵၼ်မႃးၼၼ်ႉၼႆ တၢင်းၵၢၼ်ႁဵၼ်းႁဝ်းၼႆႉ မၼ်းၶၢတ်ႇၵႂႃႇ ယိူင်းဢၢၼ်းႁဝ်းၵေႃႈ မၼ်းၵေႃႈၸၢင်ႈပိူင်ႈ ၵွပ်ႈၼႆလႄႈ ၼင်ႇႁိုဝ်ယိူင်းဢၢၼ်းၸဝ်ႈၶဝ် ယႃႇပေပိူင်ႈ ယႃႇပေႁိူင်ႈ ယႃႇပေၵိူင်း ၸင်ႇဝႃႈ ၸဝ်ႈဢၼ်ဢွင်ႇ ဢၼ်တွပ်ႇလိၵ်ႈႁေဢွင်ႇၼၼ်ႉ ၼေႃႈ ဢမ်ႇၸႂ်ႈဝႃႈတွပ်ႇသွင်ႇ ဢၼ်တွပ်ႇႁေဢွင်ႇၵႂႃႇ ဢၼ်မီးၸၼ်ႉၼၼ်ႉ ဢၼ်မီးၼမ်ႉၵတ်ႉၼၼ်ႉ ႁႂ်ႈလႆႈလိူၵ်ႈႁေၶိုၼ်ႈမႃး ႁႂ်ႈလႆႈသွၼ်ပၢင်ၽိုၵ်းၽွၼ်ႉ ႁႂ်ႈလႆႈၵႂႃႇၶဝ်ႈပၢင်ၽိုၵ်းၽွၼ်ႉ။ ၵမ်းၼႆႉ ႁဵတ်းပၢင်ၽိုၵ်းၽွၼ်ႉၼႆၵေႃႈ ၸဝ်ႈသၢင်ႇဝဵင်းလႂ်ဝဵင်းၼၼ်ႉ ၶိုၼ်းလႆႈယူႇဝဵင်းလႂ်ဝဵင်းၼၼ်ႉ တေလႆႈၵႂႃႇတၢင်ႇဝၢၼ်ႈတၢင်ႇဝဵင်း ႁဵတ်းသင်လႄႈ သမ်ႉတေလႆႈၵႂႃႇတၢင်ႇဝၢၼ်ႈတၢင်ႇဝဵင်းလႃႇၼႆ ၵွပ်ႈပိူဝ်ႈ ၶႂ်ႈႁႂ်ႈတၢင်းႁၼ်ထိုင်ႁဝ်းၵႂၢင်ႈမႃးသေၼႆႉ ပေႃးႁဝ်းယူႇတီႈဝၢၼ်ႈႁဝ်းၵျွင်းႁဝ်းၼႆႉလႄႈ ပဵၼ်ႁဝ်းၵႂႃႇၵူၺ်း ႁဝ်းဢမ်ႇပေႃးႁၼ်ၵႂၢင်ႈႁၼ်ၵႆ။ ပေႃးဝႃႈႁဝ်းၵႂႃႇမိူင်းတႂ်ႈမိူင်းၼိူဝ်မႃးၼႆ ၵမ်းၼႆႉ ၸဝ်ႈၶဝ်လုၵ်ႉတၢင်းပၢင်လွင်းမႃးတၢင်းၼႆႉ ၸဝ်ႈၶဝ်လုၵ်ႉတၢင်းမိူင်းၼၢႆးမႃးၼႆႉ လုၵ်ႉတၢင်းမိူင်းသူႈမႃးၼႆႉ လုၵ်ႉတၢင်းသီႇပေႃႉမႃးၼႆႉ လုၵ်ႉတၢင်းလႂ် မီးမဵဝ်းလူင်းမႃးမၼ်းတလေးၸိူဝ်းၼႆႉၼႆ ၸဝ်ႈၶဝ်လႆႈႁၼ် ၸွမ်းတႃႈၸွမ်းတၢင်း ဢၼ်ယၢမ်ႈႁၼ်ၵေႃႈ ၸဝ်ႈၶဝ်ၸွင်ႇလႆႈႁၼ်မႃး။ ဢၼ်ၼႆႉ ႁဝ်းလႆႈတူၺ်းမႃးၼႃႇ ဢေႃႈ ပဵၼ်ၸိူင်ႉၼႆၸိူင်ႉၼႆ ဢေႈ ႁဝ်းလႆႈႁူႉ တၢင်းႁူႉႁဝ်းၸိူဝ်းၼႆႉၼႆႉ ႁဝ်းလႆႈမႃးၶိုၼ်ႈပၢင်သွၼ်တီႈၵျွင်းၼမ်ႉၶမ်းၼႆႉ ႁဝ်းတူၵ်းပုၼ်ႈၽွၼ်းၵၼ်ၼႆႉ သြႃႇၸဝ်ႈၶဝ်ၵေႃႈ သြႃႇၸဝ်ႈၽႂ်မၼ်းၵေႃႈ ၶတ်းၸႂ် သူင်ႇမႃးပၼ် ၼေႃႈ ၼပ်ႉယမ်ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆးလႄႈဢေႃႈ ပၼ်ပုၼ်ႈၽွၼ်းႁဝ်းမႃး ပဵၼ်ၵေႃႈ ႁဝ်းလူဝ်ႇၶတ်းၸႂ်မၼ်းပဵၼ်ဢေႃႈ ၼႆႉမၼ်းမီးႁႅင်းဢီးၽၢႆႇလင် ပေႃးဢမ်ႇမီးႁႅင်းဢီးၽၢႆႇလင်ၼႆၵေႃႈ ၵၢၼ်မၢင်မဵဝ်းၼႆႉ မၼ်းဢမ်ႇဢွင်ႇ။ ၼႂ်းၸဝ်ႈၶူးလူင်ႁဝ်း ၸုမ်းမၼ်းၸဝ်ႈ တိုၵ်ႉယူႇလီသုင်ဝၢၼ် တိုၵ်ႉႁဵတ်းၵၢၼ်လႆႈ တိုၵ်ႉၶႂ်ႈပဵၼ်ဢၼ်ၼၼ်ႉ မၼ်းၸဝ်ႈၵေႃႈ ဢီးပၼ်ထွင်းပၼ်သူၼ်းပၼ် ၸဵမ်ၸဝ်ႈ ၸုမ်းၽူႈမၢႆ ၸဝ်ႈမၼ်းတႃဢွၼ်ႇၶဝ်ၸိူဝ်းၼၼ်ႉ ဢမ်ႇလႆႈယူႇလၢႆ ၸုမ်းၸဝ်ႈၶူးၸိူဝ်းၼၼ်ႉ ဢမ်ႇလႆႈယူႇလၢႆ ပေႃးယူႇလၢႆႁဵတ်းသင် ၵူဝ်ၸပ်းၶၢၼ်ႉ ၵူဝ်ႁဵတ်းသင် ပေႃးၸပ်းၶၢၼ်ႉဢေႃႈၼႆ ၵူၼ်းႁဝ်းမၼ်းတေပဵၼ်သင် မၼ်းတေၵၢၼ်ႉ မၼ်းတေၵၢၼ်ႉသုမ်းဢႃႈ။ ပေႃးၸပ်းၶၢၼ်ႉၼႆ တေပဵၼ်သင် မၼ်းတေၵၢၼ်ႉသုမ်းဢႃႈ။ ပေႃးၵၢၼ်ႉသုမ်းၼႆၵေႃႈ တူဝ်ႁဝ်းၵေႃႈသုမ်း ပုၼ်ႈတႃႇသႃႇသၼႃႇႁဝ်းၵေႃႈသုမ်း ၶၢဝ်းယၢမ်းႁဝ်းၵေႃႈသုမ်း ၶႂ်ႈႁႂ်ႈပဵၼ်သုမ်းလၢႆသုမ်းလႄႈ ၸင်ႇဝႃႈ ၵၢၼ်ႁဵၼ်းၼႆႉ ၸိူဝ်းတေမီးၼမ်ႉၵတ်ႉၼၼ်ႉ မႃးၶိုၼ်ႈပၢင်ၽိုၵ်းၽွၼ်ႉ ႁႂ်ႈၵေႃႈၸႂ်လႆႈမီးတူဝ်ထူပ်း ပေႃးမီးတူဝ်ထူပ်းယဝ်ႉၼႆ ဝၢႆးမႃး ၸႂ်ယႂ်ႇၸိူင်ႉႁိုဝ် ၸႂ်ယႂ်ႇၸိူဝ်းၸဝ်ႈၶဝ် ဢၼ်မႃးမီးတူဝ်ထူပ်းၼမ်ၼႆႉ တေၶိုၼ်းၸၢင်ႈမိူဝ်းၵုမ်းပၼ် တီႈၵျွင်းၽႂ်ၵျွင်းမၼ်း ႁဝ်းၵေႃႈတူၵ်းလွၵ်းလႂ် ထိုင်တႃလႂ် ၵဵဝ်ႇတႃၼၼ်ႉ ႁဝ်းၵေႃႈတူၵ်းလွၵ်းလႂ် ဢွင်ႈလႂ်ၼႆၵေႃႈ ႁဝ်းႁႂ်ႈပေႃးၸၢင်ႈၸွႆႈလႆႈပိူၼ်ႈၼၼ်ႉ ၸွင်ႇလီႁႃႉ ဢမ်ႇလီႁႃႉ။ ႁဝ်းလူဝ်ႇမီးၼမ်ႉၸႂ်ၶႂ်ႈၸွႆႈပိူၼ်ႈ။ ပေႃးဢဝ်ၼမ်ႉၸႂ်ၶႂ်ႈၸွႆႈပိူၼ်ႈၼႆ ဢၼ်ၼႆႉ ႁဝ်းဢဝ်တင်ႈပဵၼ်ငဝ်ႈမႃးၼႆ ႁဝ်းႁဵတ်း သွၼ်ၵႂႃႇႁဵၼ်းၵႂႃႇၼႆၵေႃႈ ဢၼ်ၼၼ်ႉမၼ်းမႃး ဢၼ်ၶႂ်ႈၸွႆႈပိူၼ်ႈၼၼ်ႉ မၼ်းၵုမ်ႇပၼ်ႁဝ်း တႄႉတႄႉဝႃႈဝႃႈ။ တႄႇဝႃႈ ၸဝ်ႈမၼ်းတႃဢွၼ်ႇဝႃႈ ၸဝ်ႈၶဝ်လူဝ်ႇမီးယိူင်းဢၢၼ်း၊ ႁဝ်းလူဝ်ႇမီးယိူင်းဢၢၼ်း ႁဝ်းတေပဵၼ်ၸိူင်ႉႁိုဝ်။ ပေႃးဢမ်ႇမီးယိူင်းဢၢၼ်းၼႆ မိူၼ်ႁိူဝ်းဢမ်ႇမီးမႆႉၽၢႆး မိူၼ်ၵႂၢႆးဢမ်ႇမီးၶဝ်ၼၼ်ႉၼႃႇ။ ပေႃးႁိူဝ်းဢမ်ႇမီးမႆႉၽၢႆးၼႆၼႆႉ ၶႂ်ႈၵႂႃႇတၢင်းပုၼ်ႉ ၶႂ်ႈၵႂႃႇၽင်ႇပုၼ်ႉ ၸွင်ႇတေၵႂႃႇလႆႈ။ ၵႂၢႆးဢမ်ႇမီးၶဝ်ၼႆၵေႃႈ ၸွင်ႇပိူၼ်ႈတေၵူဝ်မၼ်း။ ပဵၼ်ၸိူင်ႉၼၼ် ႁဝ်းလူဝ်ႇမီးယိူင်းဢၢၼ်းၼႆ ၵမ်းၸဝ်ႈၶဝ်ဝူၼ်ႉၼႆၵေႃႈ လႆႈယိူင်းဢၢၼ်းၸိူင်ႉႁိုဝ်။ မီးၸဝ်ႈသၢင်ႇပႃး ယိူင်းဢၢၼ်းၸိူင်ႉႁိုဝ်ၶႃႈ၊ ၶႃႈဢၢၼ်းထၢၵ်ႈ ၼႆၵေႃႈမီးၵေႃႈ မၼ်းပဵၼ်ယိူင်းဢၢၼ်းမၼ်းၼႆၼၼ်ႉလႄႈ။ ဢၢၼ်းထၢၵ်ႈႁဵတ်းသင် ၶိုၼ်းထၢမ်ၼႃႇ၊ ၵႃႈဢၢၼ်းထၢၵ်ႈၸိူင်ႉၼႆၸိူင်ႉၼႆ။ ၼၼ်ႉပဵၼ်ယိူင်းဢၢၼ်း၊ ယိူင်းဢၢၼ်းၽႂ်မၼ်း မၼ်းမိူၼ်ၵၼ်။ တႄႇဝႃႈ တေမႃးႁွင်ႉၸဝ်ႈၶဝ်မႃးၶိုၼ်ႈပၢင်ၽိုၵ်းၽွၼ်းၼႆ လႆႈဝႃႈ မၼ်းပဵၼ်သုၼ်ႇလီ ပုၼ်ႈတႃႇၸဝ်ႈၶဝ်။ မိူဝ်ႈပၢၼ်ၶႃႈႁဝ်းၶဝ် ၶႂ်ႈၶိုၼ်ႈပၢင်ၽိုၵ်းၽွၼ်းၼၼ်ႉၼႆႉ မၼ်းမီးၵူၼ်းႁဵတ်းပၼ်။ ႁဝ်းလႆႈလဵပ်ႈႁဵတ်းဢဝ်ႁင်းၵူၺ်းႁဝ်း တူၺ်းဢဝ်ႁင်းၵူၺ်းႁဝ်း ႁႃဢဝ်ႁင်းၵူၺ်းႁဝ်း ႁဝ်းလႆႈႁဵတ်းၸိူင်ႉၼႆမႃး။ ဢၼ်ၼႆႉ ၸဝ်ႈၶဝ် လႆႈဝႃႈ မၼ်းပဵၼ်ၸဝ်ႈၶိုတ်းၵၢပ်ႈၶိုတ်းပၢၼ်ႁဝ်းဝႃႈၼႆၼႆႉ။ ၸဝ်ႈၶဝ်ၼၼ်ႉ ပဵၼ်ၸဝ်ႈဢၼ်ၶိုတ်းၵၢပ်ႈပိူၼ်ႈၼႆႉ ၶိုတ်းႁင် ၶိုတ်းၵၢပ်ႈၶိုတ်းပၢၼ်ၼေႃႈ။ ၵၢပ်ႈပၢၼ်လၵ်းသုတ်ႇမႂ်ႇၼႆႉၵေႃႈ ၸဝ်ႈၶဝ်လႆႈတွပ်ႇႁဵၼ်းမႃး။ မိူဝ်ႈပၢၼ်ႁဝ်းၼၼ်ႉ မီးပေႃးတွပ်ႇပွင်ႇ ပေႃးဢွင်ႇၵေႃႈဢွင်ႇ ပေႃးဢမ်ႇဢွင်ႇၵေႃႈယဝ်ႉ တႃႇၶိုၼ်းလႆႈတွပ်ႇသွမ်ႉ ဢမ်ႇမီး။ ဢၼ်ၼႆႉ ၸဝ်ႈၶူးလူင်ၶဝ် ၸဝ်ႈၶူး ၸဝ်ႈသြႃႇလူင်ႁဝ်းၶဝ် မီးပၢႆးဝူၼ်ႉ ယႃႇပေပၼ်ၶၢဝ်းယၢမ်းသဵင်ႈ။ ၸဝ်ႈသၢင်ႇမၢင်ၸဝ်ႈမၢင်ပႃး ပိၵ်ႉသမ်ႉဢမ်ႇတွပ်ႇလႆႈၼႆၵေႃႈ မၼ်းတေပဵၼ်ၵွပ်ႈမၼ်းယူႇလီႁိုဝ် ၵွပ်ႈၵၢၼ်ႁဵၼ်းၶဝ်ပႆႇပေႃးတဵမ်ထူၼ်ႈႁိုဝ်ၼႆ ႁႂ်ႈၶဝ်ၶိုၼ်းလႆႈပၼ်ၶၢဝ်းယၢမ်းဢွၼ်ႇထႅင်ႈဢိတ်းၼႆ ၶိုၼ်းမီးလိုမ်းၶိုၼ်းၵေႃႈ ႁႂ်ႈလႆႈၶိုၼ်းမီးသုၼ်ႇဢွင်ႇၼႆ ၸင်ႇဝႃႈဝႆႉပၼ်ဢၼ်တွပ်ႇသွမ်ႉၼႃႇ ၼႆ။ ဢၼ်ၼၼ်ႉၼႆႉ ဢၼ်မႃးၶိုၼ်ႈပၢင်ၽိုၵ်းၽွၼ်းတႄႉ ၸဝ်ႈဢၼ်တွပ်ႇသွမ်ႉတႄႉ မၼ်းမီးသုၼ်ႇလႆႈမႃးၶိုၼ်ႈ။ ဢၼ်ၸဝ်ႈၶဝ်ၸိူဝ်းၼႆႉတႄႉ လႆႈဝႃႈမၼ်းပဵၼ်ၽူႈၵတ်ႉၶႅၼ်ႇ တီႈၸဝ်ႈၶဝ်ႁႂ်ႈလႆႈၽႅဝ်မႃးၵႃႈၼႆႉ ၵူႈၸဝ်ႈၵူႈပႃး။ ၼင်ႇႁိုဝ်မၼ်းတေၵတ်ႉၶႅၼ်ႇထႅင်ႈၼႆၵေႃႈ မႃးႁဵတ်းပၼ်ပၢင်ၽိုၵ်းၽွၼ်းဢၼ်ၼၼ်ႉၼႆႉ တီႈဢွင်ႈတီႈပၢင်ၽိုၵ်းၽွၼ်း တင်းမူတ်းတင်းသဵင်ႈၼႆႉၼႆႉ မၼ်းပဵၼ်သင် ပဵၼ်တီႈသူၺ်ႇသႅင် ပဵၼ်တီႈသင် ၸဝ်ႈၶဝ်ၸိူဝ်းယူႇမိူင်းသူႈ မိူင်းသူႈၼႆႉ ဢွၵ်ႇသႅင်သင်ၼႆႉ သႅင်ၶဵဝ်ဢႃႈ ဢွၵ်ႇသႅင်သင်မိူင်းသူႈ သႅင်လႅင်ဢႃႈ။ သႅင်ၼၼ်ႉၼႆႉ မၼ်းမီးၼႂ်း မၼ်းဢွၵ်ႇမႃးၼႆၵေႃႈ မၼ်းပႆႇပေႃးႁၢင်ႈလီ မၼ်းပဵၼ်မၵ်းပဵၼ်မိၵ်းဝႆႉ မၼ်းပႆႇၸၢင်ႈၸႂ်ႉ။ ဢၼ်ၼႆႉတေလႆႈဢဝ်ၵႂႃႇၸူးၵႃႈလႂ် ၵႂႃႇၸူးတီႈမေႃသူၺ်ႇသႅင် ၵႂႃႇၸူးတီႈလႂ် ၵႂႃႇၸူးတီႈမေႃသူၺ်ႇသႅင်။ ပေႃးမေႃသူၺ်ႇသႅင်ၼႆ မႃးသူၺ်ႇလီလီငၢမ်းငၢမ်း ႁဝ်းတေသူၺ်ႇႁႂ်ႈမၼ်းမူၼ်းမူၼ်း ႁိုဝ် တေသူၺ်ႇႁႂ်ႈမၼ်းယၢဝ်းယၢဝ်း ႁိုဝ် တေႁဵတ်းသႅင်ႁၢင်ႈၸွပ်ႇ ႁိုဝ် တေႁဵတ်းသႅင်မဵဝ်းလႂ်။ ပေႃးဝႃႈ မေႃသူၺ်ႇၼႆႉ မႃးသူၺ်ႇပၼ်ဢဝ် မႃးတၢင်ႇပၼ် ငဝ်းမၼ်းထႅင်ႈၼႆၵေႃႈ သႅင်ၼႆႉၵေႃႈ ႁၢင်ႈလီမႃး ၵႃႈၶၼ်မၼ်းၵေႃႈ ယႂ်ႇမႃး။ ၼႃႇၵူဝ်မၼ်း သႅင်ဢၼ်ဢွၵ်ႇမႃးၼႂ်းလိၼ်ၼၼ်ႉ မၼ်းမီးၵႃႈၶၼ်ၵူၺ်းၵႃႈ ပိူၼ်ႈပႆႇႁူႉ။ ၵွပ်ႈယွၼ်ႉဝႃႈ ႁွႆးဝႃႈ မၼ်းႁၢင်ႈလီတၢၼ်ႇႁိုဝ် ပိူၼ်ႈပႆႇႁူႉ။ လႄႈၵႂႃႇၸူးတီႈ ဢၼ်သူၺ်ႇသႅင်ၼႆႉ သူၺ်ႇပၼ်ၼႆၵေႃႈ မႃးတူၺ်းၼႆ သႅင်ဢွၼ်ႇၵေႃႈ လိုမ်းလိုမ်းႁေ ႁၢင်ႈၵေႃႈႁၢင်ႈလီမႃး ငဝ်းၵေႃႈႁိူဝ်ႈမႃးၼႆ။ ၸဝ်ႈၶဝ်ၸိူဝ်းၼႆႉ မၼ်းၵေႃႈပဵၼ်သႅင်မူၵ်းဝႆႉ။ မႃးတီႈပၢင်ၽိုၵ်းၽွၼ်းၼႆႉ မႃးႁဵတ်းသင် မႃးလပ်ႉမႃးသူၺ်ႇ ႁႂ်ႈမၼ်းလီယဵမ်ႈလီတူၺ်း ႁႂ်ႈမၼ်းမီးၵႃႈၶၼ်ၶိုၼ်ႈမႃး။ ဢၼ်ၼႆႉ ၸဝ်ႈၶဝ်ၼႆႉ မၼ်းတေပဵၼ်ၸဝ်ႈၽူႈမီးၵႃႈၶၼ်ယႂ်ႇမႃး။ သြႃႇၸဝ်ႈၶဝ် ဢၼ်ယူႇတီႈၵျွင်း ဢၼ်ယူႇတီႈဝၢၼ်ႈၼႆႉၵေႃႈ မွင်းဝႆႉ တပႄးႁဝ်းတႄႉ ၵႂႃႇၶိုၼ်ႈပၢင်ၽိုၵ်းၽွၼ်းမႃးႁေ မွင်းၶဝ်ၸဝ်ႈ တေၵတ်ႉၶႅၼ်ႇမႃးၵႂႃႇၼႆ ၶဝ်မွင်းၵူႈၸဝ်ႈၵူႈပႃး ၵူႈၵၢၼ်ႇၵူႈၵျွင်းဢႃႈ။ ၸွင်ႇလႅပ်ႈတေမွင်းဢဝ်ဝႃႈ။ ၶဝ်တေမွင်းႁႂ်ႈၸဝ်ႈၶဝ်ၶုၺ်ႈၵႂႃႇႁႃႉ၊ တေမွင်းႁႂ်ႈၸဝ်ႈၶဝ်ၵတ်ႉၶႅၼ်ႇမႃးႁႃႉ၊ တေမွင်းႁႂ်ႈၵတ်ႉၶႅၼ်ႇမႃး ၵူႈၸဝ်ႈၵူႈပႃးၼႃႇ၊ ပႃးလဵၵ်ႉပႃးယႂ်ႇ ပႃးဢွၼ်ႇပႃးလူင် ဝႃႈမွင်း တပႄးႁဝ်းၼႆႉ တေၵတ်ႉၶႅၼ်ႇမႃးၼႆ ၸဝ်ႈသြႃႇၶဝ် ငဝ်ႈငုၼ်းမုၵ်ႉၸုမ်းသင်ႇၶႃႇၸိုင်ႈတႆး ၶိုင်သၢင်ႈႁၢင်ႈပွင်ပၼ် ၵႂႃႇလပ်ႉသႅင်ၼႆႉ ႁဝ်းသူင်ႇပႆဢဝ် တပႄးႁဝ်းလႄႈၼႆ ၸွမ်းၼင်ႇပိူၼ်ႈ ဢိင်ပိုင်ႈၸႂ်ယူႇ ၸဝ်ႈၶဝ်ၼႆႉၵေႃႈ ၸဝ်ႈၶဝ်ၵေႃႈ လူဝ်ႇမီးတၢင်းၶတ်းၸႂ်၊ လူဝ်ႇမီးသင် တၢင်းၶတ်းၸႂ်။ တၢင်းၶတ်းၸႂ်ၼႆႉ ဢၼ်သၢၼ်ၶတ်းမၼ်း သမ်ႉပဵၼ်သင်။ ၵႂၢမ်းတႆးမီးသွင်ၶေႃႈလႄႈ ပေႃးဝႃႈမီးဢၼ်လမ်ၼႆ ဢၼ်သၢၼ်ၶတ်းပဵၼ်သင်၊ ဢၼ်ၽိူၵ်ႇ။ ပေႃးဝႃႈမီးဢၼ်မႆႈၼႆ ဢၼ်သၢၼ်ၶတ်း ဢၼ်ၵတ်း။ ပေႃးဝႃႈမီးဢၼ်ၵႆႉၼႆ ဢၼ်သၢၼ်ၶတ်း ဢၼ်ၶၢၼ်ႉ။ ဢၼ်ၶၢၼ်ႉၼႆႉ မၼ်းတေႁဵတ်းႁႂ်ႈႁဝ်းတူၵ်းတႅမ်ႇၼႆ ၼေႃႈ။ တၢင်းၶၢၼ်ႉဢၼ်ၼၼ်ႉၼႃႇ မၼ်းဢမ်ႇၶိုၼ်ႈယႂ်ႇလႆႈ။ တွၼ်ႈၼႆႉ ႁဝ်းယႃႇပေႁဵတ်းၵေႃႉၸႂ်ၶၢၼ်ႉ၊ ႁဝ်းလူဝ်ႇႁဵတ်းၵေႃႉၸႂ်ၵႆႉ။ တၢင်းၶၢၼ်ႉလူင် ၸဝ်ႈၵဝ်ႇလႆႈႁဵတ်းမႃး၊ ၵမ်ႈၽွင်ႈၵေႃႈ လႆႈတွင်းယူႇ။ တၢင်းၶၢၼ်ႉ မီးလၢႆပိူင်၊ ႁူၵ်းပိူင်၊ လွင်ႈၶၢၼ်ႉလူင် ႁူၵ်းပိူင်။ ၸွင်ႇၸႂ်ႈ၊ ၶႃႈပႆသွၼ်ပၼ်ၸဝ်ႈၶဝ်။ ႁႅင်ႉၵတ်းၽႅဝ်ၶၢၼ်ႉၼႅၼ်ႈ ဝႃႈၸွမ်း။ မၢႆၼိုင်ႈ ဢၼ်ၶၢၼ်ႉၼႆႉၼေႃႈ ဝႃႈၸွမ်း ႁႅင်ႉၵတ်းၽႅဝ်ၶၢၼ်ႉၼႅၼ်ႈ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း။ မၢႆၼိုင်ႈၼႆႉ ႁႅင်ႉၵတ်းၽႅဝ်ၶၢၼ်ႉၼႅၼ်ႈ ဝႃႈၼႆၼေႃႈ။ ၵူၼ်းႁဝ်းၼႆႉ ပေႃးၵတ်းၼႆၵေႃႈ ဢလူဝ်း တိုၵ်ႉၵတ်းဢဝ်ဢေႈ၊ ပႆႇၶႂ်ႈဢွၵ်ႇၽႃႈဢေႈ၊ ပႆႇၶႂ်ႈၵႂႃႇႁဵတ်းၵၢၼ်ဢေႈၼႆ မၼ်းဢဝ်ႁဵတ်းလႅၵ်ႈၶၢၼ်ႉ တိုၵ်ႉၵတ်းၼႃႇၼႆၵေႃႈ ၵမ်ႈၽွင်ႈဝႃႈ ၵတ်းၼႃႇ ႁဵတ်းပၼ်ႁႂ်ႈႁဵတ်းတႄႉ မိူဝ်ႈၼႆႉၵေႃႈ ဢၼ်ပိူၼ်ႈႁဵတ်းၼၼ်ႉ ပိူၼ်ႈတေပူၼ်ႉႁဝ်း ဢမ်ႇပူၼ်ႉၼႃႇ၊ ပိူၼ်ႈတေပူၼ်ႉႁဝ်းၵႂႃႇၼႃႇ။ ႁႅင်းၵတ်းၽႅဝ်ၶၢၼ်ႉၼႆႉ ပေႃးၵႂႃႇၶိူင်ႈမႃးၵတ်းၼႆၵေႃႈ ၶၢၼ်ႉဢမ်ႇလႆႈ ထိုင်ၶိင် ၵတ်းၵတ်း ၵတ်းၵတ်း လူဝ်ႇလႆႈၵႂႃႇႁဵတ်း။ မၢႆသွင် ဝႃႈၸွမ်း ၽွင်းလႅတ်ႇၶႅၼ်ႇၶႂ်ႈၼွၼ်း။ ပေႃးလႅတ်ႇၶႅၼ်ႇမႃးၼႆ ယင်းမႆႈၼႃႇၼၼ်ႉၼႃႇ ၼေႃႈ။ ပိူၼ်ႈၼင်ႇမႃးလႄးၼႆ ၶႅၼ်းမႆႈ ဢလူဝ်း မႆႈၼႃႇၶႃႈ ႁူဝ်း ၼႆ ၶႂ်ႈယူႇဢဝ်ဝိဝ်ႇဝီႇဝွပ်ႉဝွပ်ႉ ၶႂ်ႈၵႂႃႇႁဵတ်းလိၵ်ႈၼႆၵေႃႈ ၼေႃႈ ၽွင်းလႅတ်ႇၶႅၼ်ႇ ဢလူဝ်း တိုၵ်ႉမႆႈၼႃႇ လွင်ႈငေႃးၶၢဝ်းၼႆႉ ဝႃႈတိုၵ်ႉသွၼ်ဝႆႉၼႆ ပေႃးပႂ်ႉၶၢဝ်းယၢမ်းတႄႉ ပၢင်သွၼ်ႁဝ်းၵေႃႈၼႆ ႁဝ်းဝႃႈ မႆႈၼႃႇ ႁဝ်းပႆႇႁဵတ်းၼႆ ႁဝ်းပၢင်သွၼ်မႃးလႄးၼႆ ႁဝ်းၵိုတ်းဝႆႉၵွၼ်ႇဢေႈၼႆ ပၢင်သွၼ်တၢင်ႇတီႈ ပူၼ်ႉႁဝ်းမူတ်းဢႃႈ ၸွင်ႇၸႂ်ႈ။ ဢလူဝ်း မႆႈၵေႃႈတိူင်းမၼ်းလႄႈႁေ ၼေႃႈ၊ မႆႈၵေႃႈတိူင်းဢႃႈ မႆႈၵေႃႈပတ်ႉတင်းမႆႈႁေ ဢလူဝ်း ဝႆႉၸႂ်ၸိူင်ႉၼၼ်ၵႃႈ။ ၵေႃႈလႄႈဝႃႈ ၸွမ်းႁႅင်းၵတ်းၽႅဝ်ၶၢၼ်ႉၼႅၼ်ႈ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ်။ ဢၼ်ဝႃႈတဵင်ႈၶိုၼ်းၸွၼ်းသမ်ႉငႅဝ်ၼႆႉ မၢင်ၸိူဝ်းၼႆႉသမ်ႉ လူဝ်ႇႁဵတ်းလိၵ်ႈ မၢင်မဵဝ်းၼႆႉ ပိူၼ်ႈလႆႈႁဵတ်း ၶၢဝ်းၵၢင်ၶမ်ႈၵေႃႈမီးၼႃႇ။ ပေႃးသွၼ်လိၵ်ႈမုၼ်ၸဝ်ႈၼႆႉ ပိူၼ်ႈမီးၺႃးဝႃႇ ပိူၼ်ႈလႆႈဝႃႈၵၢင်ၶမ်ႈဢဝ်ၼၼ်ႉ သွၼ်ၵၢင်ၶမ်ႈ။ မၢင်မဵဝ်းႁမ်ႉ မိူဝ်ႈၵွၼ်ႇပိူၼ်ႈသွၼ်လိၵ်ႈသွၼ်လၢႆး ပိူၼ်ႈလႆႈတူၺ်းၼႅတ်ႈၶၢတ်ႈ ၵၢင်ၶမ်ႈၵၢင်ၶိုၼ်းၼႆႉ လႆႈလုၵ်ႉတူၺ်းယူႇ။ ဢလူဝ်း လိုၵ်ႉၼႃႇ ၵေႃႈဢမ်ႇၶႂ်ႈလုၵ်ႉတူၺ်းမႃး ၵေႃႈဢမ်ႇၶႂ်ႈလုၵ်ႉႁဵတ်းမႃး ပဵၼ်ၸိူင်ႉၼႆၵေႃႈ ၵူၼ်းၵေႃႉၼၼ်ႉ မၼ်းတူၵ်းလိုၼ်းပိူၼ်ႈၼႃႇ ပိူၼ်ႈတေပူၼ်ႉမၼ်းၼႃႇ။ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း ဢဝ်ဝႃႈ လိုၵ်ႉၼႃႇၼႆၵေႃႈ ပေႃးလူဝ်ႇႁဵတ်း လူဝ်ႇႁဵတ်းႁႂ်ႈမၼ်းယဝ်ႉ လိုၵ်ႉၵေႃႈတေလႆႈၶတ်းၸႂ်ဢိတ်းၼိုင်ႈဢႃႈၼေႃႈ။ ၸႂ်ႈႁႃႉ။ ႁႅင်းၵတ်းၽႅဝ်ၶႅၼ်ႇၼႆႉ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ်ၼႆႉ ၵၢင်ၶိုၼ်းၵေႃႈ မႃးၶိုၼ်းလိုၵ်ႉၵေႃႈလိုၵ်ႉၼႆႉၼေႃႈ လူင်မေႃး ဢမ်ႇၸၢင်ႈႁဵတ်းၼေႃႈ ၶႂ်ႈၼွၼ်းဢဝ်ၼႆၵေႃႈ သမ်ႉဢမ်ႇၶိုၼ်ႈယႂ်ႇလႆႈဢႃႈၼေႃႈ။ ႁႅင်းၵတ်းၽႅဝ်ၶႅၼ်ႇၼႆႉ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ် ပိူဝ်ႈၸဝ်ႉၽႅဝ်လိူၼ်လႅင်း မၢင်ၸိူဝ်းၵေႃႈ သမ်ႉၶၢၼ်ႉ ၶၢၼ်ႉဝႃႈ ၸဝ်ႉလႃႈ တိုၵ်ႉၸဝ်ႉႁေ ပႆႇၶႂ်ႈၵႂႃႇႁဵတ်း။ ဢၼ်ၼႆႉၵေႃႈ ဢမ်ႇလႆႈ။ ႁဝ်းၸဝ်ႉႁေပိူၼ်ႈၼႆႉ ႁဝ်းသႃႇႁေပိူၼ်ႈ ႁဝ်းတၼ်းတူၺ်းလႆႈလိၵ်ႈၵေႃႈ ႁဝ်းတၼ်းႁဵတ်းၵၢၼ်ၸဝ်ႉႁေပိူၼ်ႈၵေႃႈ ႁဝ်းသႃႇဢိတ်းၼိုင်ႈဢႃႈ။ မိူၼ်ၸိူင်ႉၵူၼ်းပႆတၢင်းဢႃႈ ပေႃးမၼ်းပႆၸဝ်ႉႁေပိူၼ်ႈၵေႃႈ မၼ်းၽႅဝ်ၵႆဢႃႈ ၸွင်ႇၸႂ်ႈ။ ႁဝ်းၸဝ်ႉၼႃႇၼႆႉ မၢင်ၸိူဝ်းဝႃႈ ၸဝ်ႉၼႅၼ်ႈၽႅဝ် မၢင်ၸိူဝ်းဝႃႈ ဢလူဝ်း လိုၵ်ႉၼႃႇၽႅဝ်ၼႆၵေႃႈ ၸဝ်ႉၼႃႇၵေႃႈ လႄႉၶၢၼ်ႉ လိုၵ်ႉၼႃႇၽႅဝ်ၵေႃႈ ၵူၼ်းၼၼ်ႉၵေႃႈ လႄႉၶၢၼ်ႉ ၵူၼ်းလႄႉၶၢၼ်ႉၼႃႇ မီးႁူၵ်းဢၼ်ဝႃႈ ၽြႃးပဵၼ်ၸဝ်ႈႁေႃး။ ၶိုၼ်းမီးဝႃႈၸွမ်း ႁႅင်းၵတ်းၽႅဝ်ၶၢၼ်ႉၼႅၼ်ႈ ၽွင်းလႅတ်ႇၶႅၼ်ႇၶႂ်ႈၼွၼ်း တဵင်ႈၶိုၼ်းၸွၼ်းသမ်ႉငႅဝ် ပိူဝ်ႈၸဝ်ႉၽႅဝ်လိူၼ်လႅင်း ႁွၼ်ႉဢူၼ်ႈႁႅင်းတွင်ႉမႆႈ။ မၢႆႁႃႈၼႆႉ ႁွၼ်ႉဢူၼ်ႈႁႅင်းတွင်ႉမႆႈၼႆႉ ပေႃးတွင်ႉမႆႈၼႃႇၵေႃႈ ၵူၼ်းႁဝ်းၼႆႉ မၢင်ၸိူဝ်းၶၢၼ်ႉၼႆႉ ဢလူဝ်း ၶဝ်ႈၼႆႉ တွင်ႉမႆႈၶဝ်ႈၼေႃႈ တိုၵ်ႉမႃးသွၼ်ၵေႃႈ ပႆႇလႆႈၵိၼ်ၶဝ်ႈ ပႆႇမီးႁႅင်းႁႄႉ ၼႆၵေႃႈ လႄႉၶၢၼ်ႉၵေႃႈ ဢမ်ႇၶိုၼ်ႈယႂ်ႇလႆႈဢႃႈ ပိူၼ်ႈတေပူၼ်ႉမၼ်းၼေႃႈ။ ၵမ်ႇၽႃႇၼႆႉ ပိူၼ်ႈၵိုတ်းလူင်း ပိူၼ်ႈၵႂႃႇတၢင်းၼႃႈတႄႉတႄႉ ပေႃးႁဝ်းဢဝ်တၢင်းၶၢၼ်ႉမႃးသႂ်ႇတႄႉ မၼ်းဢမ်ႇၶိုၼ်ႈယႂ်ႇလႆႈဢႃႈ။ ႁႅင်းႁွၼ်ႉဢူၼ်ႈႁႅင်းတွင်ႉမႆႈၼႆၵေႃႈ ဝႃႈ ဢလူဝ်း တွင်ႉမႆႈၼႃႇ ဢမ်ႇမီးႁႅင်းၼႆၵေႃႈ သမ်ႉၶႂ်ႈႁဵတ်းၵၢၼ်ၵေႃႈ မၼ်းၶိုၼ်းပိူၼ်ႈလႆႈ။ မၢႆႁူၵ်း ၼေႃႈ။ မီးဝႃႈၸဝ်ႈ မၢႆႁႃႈ ႁွၼ်ႉဢွၼ်ႇႁႅင်းတွင်ႉမႆႈ ၵိၼ်ဢိမ်ႇသႂ်ႇတွင်ႉၵႂ်ႈ။ မၢႆႁူၵ်းၼႆႉသမ်ႉ ၵိၼ်ဢိမ်ႇသႂ်ႇတွင်ႉၵႂ်ႈၼႆႉ မၼ်းၸင်ႇဝႆးဝၼ်းၸိူင်ႉၼႆ။ ပေႃးၵိၼ်ဢိမ်ႇႁေႃႈၼႃႇ ဢလူဝ်ႇ ႁူပ်ႉၽၵ်းၵေႃႈဝၢၼ်ၼႃႇ မၼ်းၼႆႉ ၵိၼ်ဢိမ်ႇၼႃႇ တွင်ႉၵႂ်ႈမေႃႈ ဢလူဝ်ႇ တွင်ႉတိုၵ်ႉသတ်းၼႃႇ ၼႆႉ ၵိၼ်ဢိမ်ႇသႂ်ႇတွင်ႉၵႂ်ႈ ၸႂ်ႈမႃး။ ဢူဝ်ႈ တွင်ႉတိုၵ်ႉၵႂ်ႈၼႃႇ ပႆႇၶႂ်ႈႁဵတ်းသင်ၼႆၵေႃႈ ဢၼ်ၼႆႉၵေႃႈ ၸွင်ႇတေတၼ်းပိူၼ်ႈ ၸွင်ႇတေပေႉပိူၼ်ႈလႆႈဢႃႈ ပိူၼ်ႈတေပူၼ်ႉမႃးၼိူဝ် ၼႃႇ ၵုမ်ႇၶၢင်ႈဝႃႈ မိူဝ်ႈတွင်ႉမႆႈၵေႃႈ သမ်ႉဝႃႈ တွင်ႉမႆႈၼႃႇ ပႆႇၶႂ်ႈႁဵတ်း မီးႁႅင်း ပေႃးဝႃႈၵိၼ်ဢိမ်ႇတွင်ႉၵႂ်ႈၵေႃႈ ဢူဝ်ႈ တွင်ႉတိုၵ်ႉၼမ်ဝႃႈ ပႆႇၶႂ်ႈႁဵတ်းၼႆၵေႃႈ မၼ်းဢမ်ႇၸႂ်ႈဢႃႈ ၸွင်ႇတေၸႂ်ႈ။ မၼ်းလူဝ်ႇဝႆႉၸႂ်ၸိူင်ႉႁိုဝ် ဝႆႉၸႂ်ႁတ်းႁတ်းႁၢၼ်ႁၢၼ်။ ႁဝ်းယၢမ်ႈဝႃႈ မီးၵူၼ်းၵႃႉၸုမ်းၼိုင်ႈ ႁူဝ်ၼႃႈၶဝ်ၼႆႉပဵၼ်ၵူၼ်းၵတ်ႉၶႅၼ်ႇ ၵူၼ်းႁတ်းႁၢၼ်။ ႁူဝ်ၼႃႈၶဝ်ၼႆႉပဵၼ်ၵူၼ်းၶုၺ်ႁႃႉ ၵူၼ်းႁတ်းႁၢၼ်ၼႃႇ၊ ပဵၼ်ၵူၼ်းယၢမ်ႈႁႃႉ ပဵၼ်ၵူၼ်းၵတ်ႉၶႅၼ်ႇၼႃႇ၊ ၵူၼ်းၵတ်ႉၶႅၼ်ႇ မၼ်းမေႃတူၺ်းၵူႈမဵဝ်း ၶဝ်ဢွၵ်ႇၶၢဝ်းတၢင်းဝႃႈ ပေႃးဢွၵ်ႇၶၢဝ်းတၢင်းမႃးဢေႃႈ ၵတ်းၼႃႇၼႆၵေႃႈ မၼ်းဝႃႈ ၵတ်းၵေႃႈ ႁဝ်းလူဝ်ႇပၢႆႈဢေႃႈ၊ ႁႅင်းၵတ်းၶႅဝ်ၶၢၼ်ႉၼႆၵေႃႈ ဢမ်ႇလူဝ်ႇၶၢၼ်ႉ၊ ၽွင်းလဵၼ်ႈၶႅၼ်ၶႂ်ႈၼွၼ်းၼႆၵေႃႈ ယႃႇပေဝႃႈ မႆႈၼႃႇၽႅဝ်ၵေႃႈ ယႃႇပေၶၢၼ်ႉ ႁဝ်းလူဝ်ႇၵႂႃႇလီလီ။ တဵင်ႈၶိုၼ်းၸွမ်းသမ်ႉၺႃး ၶၢဝ်းၵၢင်ၶၢဝ်းၵၢင်ၶိုၼ်း မၼ်းလူဝ်ႇ ၸဵဝ်းလႆႈပူၼ်ႉၵႃႈလႂ်ၵေႃႈ လူဝ်ႇႁႂ်ႈမၼ်းပူၼ်ႉ။ ပေႃးၸဝ်ႉၽႅဝ်လိူၼ်လႅင်း ဢလူဝ်ႇ တိုၵ်ႉဝႃႈ ၸဝ်ႉၼႃႇ ႁဝ်းပႆႇၵႂႃႇ ႁႂ်ႈလႅတ်ႇဢွၵ်ႇမႆႈၼၼ်ႉ ၸိုဝ်ႈ ၸဝ်ႉၵေႃႈ လူဝ်ႇၵႂႃႇတဵမ်ၸဝ်ႉ။ ႁွၼ်ႉဢွၼ်ႇႁႅင်းတွင်ႉမႆႈ ဢလူဝ်ႇ တွင်ႉမႆႈၶဝ်ႈၼႃႇ ပႆႇၵႂႃႇလႄႈ ယႃႇပေဝၢင်းၵႂႃႇလႄႈ။ ၵိၼ်ဢိမ်ႇသႂ်ႇတွင်ႉၵႂ်ႈၵေႃႈ ယႃႇပေၵႂႃႇၶၢင်းဝႃႈတွင်ႉၼၵ်း။ ပႆလႄႈ ၼွႆႉၼွႆႉၵေႃႈ ပႆလႄႈ ၶဝ်ဢွၵ်ႇၶၢဝ်းတၢင်း သြႃႇလူင်ၶဝ်လႄႈ ဢမ်ႇပၼ်ၶဝ်ၶၢၼ်ႉ။ ပေႃးဝႃႈၶဝ်မႃးၽႅဝ်ဢွင်ႈတီႈဢၼ်ၼိုင်ႈ ဢွင်ႈတီႈၼၼ်ႉသမ်ႉမီးႁၢင်ႈ မီးၸူၼ်ႁၢႆႉၼႃႇဝႆႉ ၼေႃႈ ၸူၼ်ႁၢႆႉၼေႃႈ ပွင်ႇဝႃႈၵႆႉၸူၼ်ၼႃႇ ဢွင်ႈတီႈၼၼ်ႈၵႆႉၸူၼ်ၼႃႇ ၸူၼ်ႁၢႆႉၵႃႈၼႆႉ ပွင်ႇဝႃႈ ၵႃႈၼႆႉၵႆႉၺႃးၸူၼ် ပွင်ႇဝႃႈၸိူင်ႉၼႆ ၼေႃႈ။ ပေႃးၵူၼ်းယူႇတၢင်းလႆးၶႃႈၸိူင်ႉၼႆ ၵမ်ႈၽွင်ႈႁူႉလူး မိူဝ်ႈၵူႈပွၵ်ႈၼႆႉ ဢလူဝ်ႇ ဢႅတ်ႉသ်ၵူၺ်ႇၼႆႉ ၵႆႉၺႃးၸူၼ်ၼႃႇၼႆ ၸင်ႇဝႃႈ ဢမ်ႇဝႃႈ ၼႂ်းၸိူင်း ၸင်ႇၼႆ တႆးၵေႃႉလီၶဝ်ပိၼ်ႇၼၼ်ႉ ဢၢႆႈလမ်ပွတ်ႇၼၼ်ႉ ႁႃႉ တီႈဢႅတ်ႉသ်ၵူၺ်ႇၼႆႉ ၸူၼ်ႁၢႆႉၼႃႇ ဝႃႈမႂ်းႁဵတ်းၼႆ ဝႃႈၼၼ်ၼႃႇၼေႃႈ။ ၸႂ်ႈႁူႉ တီႈလဵဝ်တႄႉ ႁဝ်းဝႃႈ ၵႃႈၼႆႉမီးၸူၼ်ဝႃႈ ၵႃႈၼႆႉ ၶဝ်ဢွၼ်ၵၼ်ၵႂႃႇတၢင်း ၵႂႃႇတၢင်း ႁဝ်း ၶျႃးပၢင်ႁဝ်းၵႃႈၼႆႉ ၶဝ်ၶျႃးပၢင် တီႈဢမ်ႇပေႃးၸမ်ပေႃးၵႆ တီႈၸူၼ်ႁၢႆႉၼၼ်ႉၼေႃႈ။ ၶျႃးပၢင်ၵႃႈၼႆႉႁေ ၼႆဝႃႈ သြႃႇလူင်ၶဝ်သွၼ်ၶဝ်ဝႆႉ။ တပဵင်းမၢင်ၵေႃႉၼႃႇ ၼေႃႈ တွင်ႉမႆႈၼႃႇ သြႃႇ ပႆဢမ်ႇၶႂ်ႈလႆႈဢႃႈ သြႃႇၶဝ်ႁိုတ်ႉၼႃႇ ယႃႇႁဵတ်းႁၢင်ႈပဵၼ်ၸိူင်ႉၼႆ ၶဝ်မႃးၼႆႉ ပဵၼ်တီႈၽေးၶဵၼ်ယႂ်ႇၼႆႉ သူမႃးႁဵတ်းႁၢင်ႈဢူၼ်ႈဢိူဝ်ႈဢူၼ်ႈဢႃႈၸိူင်ႉၼႆၼႆႉ ၺႃးပိူၼ်ႈသွၵ်ႈသႅၵ်ႈပႅတ်ႈၵႂႃႇလူး ၼႆဝႃႈ ဝႆႉၸႂ်သဵင်ၶႅင်ႁတ်းႁၢၼ်ၼႆႉ သွၼ်တပဵင်းဝႆႉ ဢေႃႈၶႃႈ ႁဵတ်းၼႆဝႃႈ ၵမ်းၼႆႉ သြႃႇလူင်ၶဝ်ၼႆႉ ၵႂႃႇၶျႃႉပၢင်မၼ်းၼႆႉ လွမ်တူၺ်း ၸွမ်းၸိူင်ႉၼႆ လႅပ်ႈတေမီးၸူၼ်ဢိူဝ်ႈ ၼႆဝႃႈ လႅပ်ႈတေမီးၸူၼ်ဢိူဝ်ႈမႃး တီႈၶဝ်မႃးၶျႃႉပၢင်ၶဝ်ၼႆႉ သြႃႇလူင်ၶဝ်ဝႃႈ ဢွၵ်ႇတၢင်းမႃး တွင်ႉၵေႃႈတွင်ႉမႆႈၼႃႇမႂ်း ၵူၼ်းႁဝ်းၼႆႉ ပေႃးတွင်ႉမႆႈၼႆ ၸႂ်လမ်မႂ်း ၸၢင်ႈၸႂ်ႈ။ ၵႂၢမ်းဢင်းၵိတ်ႉ ပေႃးတွင်ႉမႆႈ တွင်ႉမႆႈၶဝ်ႈၼႆဝႃႈ ၶဝ်ႁူႉ ႁႃႉ hungry. Okay, yes, thank you. When I am hungry ပွင်ႇဝႃႈ ၽွင်းမိူဝ်ႈၵဝ်တွင်ႉမႆႈ။ When I am hungry ၵမ်းၼႆႉ ၸႂ်လမ် ႁႂ်ႈဝႃႈႁိုဝ် angry. Okay ၼေႃႈ။ When I am hungry, I am angry ဝႃႈ ၼႆႉ ၵူၼ်းတွင်ႉမႆႈၶဝ်ႈၸႂ်ပွတ်းၼႆႉ ပိူၼ်ႈဝႃႈ ၸွင်ႇၸႂ်ႈ။ ပေႃႈၸဝ်ႈႁိူၼ်းမၢင်ၵေႃႉၼႆႉ ပေႃးၶဝ်တွင်ႉမႆႈၶဝ်ႈ မႄႈၸဝ်ႈႁိူၼ်း ပႆႇမႃးႁႅၼ်းၶဝ်ႈၼႆ ပိၼ်ႈၽိူၼ်ၶဝ်ႈပႅတ်ႈၵေႃႈမီးလူး။ ၸွင်ႇယၢမ်ႈယိၼ်း သင်ပႆႇၶျႃႉၼႆႉ ပိၼ်ႈပႅတ်ႈၽိူၼ်ၶဝ်ႈ ႁဵတ်းသင် မၼ်းတွင်ႉမႆႈၶဝ်ႈ ႁဵတ်းၵၢၼ်ႁိူဝ်ႈမႃးၼႃႇ။ When I am hungry, I am angry. ပေႃးဝႃႈၵဝ်တွင်ႉမႆႈၶဝ်ႈမႃးၼႆ ၵဝ်ၸႂ်ပွတ်းဢႃႈ ဢွၵ်ႇတေႃးသႃႉၼႆႉ။ ႁူဝ်ၸူၼ်ၼႆႉ မၼ်းတွင်ႉမႆႈၶဝ်ႈ မၼ်းပဵၼ်သင် တပဵင်းၸိူဝ်းၼႆႉၵေႃႈ တွင်ႉမႆႈၶဝ်ႈဢႃႈ။ မၼ်းဝႃႈ ဢၢႆႈၸိူဝ်းၼႆႉ သူတွင်ႉမႆႈၶဝ်ႈဢႃႈ၊ တွင်ႉမႆႈၶဝ်ႈ။ တပဵင်းၵေႃႈ တွင်ႉမႆႈၶဝ်ႈ။ တွင်ႉမႆႈၸိူဝ်းၼႆႉ ၽွင်ႉၸႂ်ပွတ်းမႃး ၽႂ်မႃးၵေႃႈ ၽၼ်းႁဵတ်းၸဵတ်းပွတ်းပႅတ်ႈၼႃႇ ၼႆဝႃႈ။ ၼႆႉမၼ်းပၼ်တပႄးမၼ်းၵူဝ်။ ဢၢႆႈၸိူဝ်းၼၼ်ႉၵေႃႈ ၸႂ်ႁႃမၼ်းၶႅင်ယူႇ ၽၼ်းဝႃႈ ၽႂ်မႃးၵေႃႈ ၸူၼ်ၸိူဝ်းၼၼ်ႉ ၶဝ်ၸိူဝ်းၼႆႉ ႁၢႆႉတႄႉၼႆမႃး ပွႆႇႁႂ်ႈၶဝ်ၵိၼ်ယဝ်ႉ ႁဝ်းၵႆႉၸူၼ် ၼႆဝႃႈ။ ပေႃးၶဝ်ၵိၼ်ယဝ်ႉတႄႉ တွင်ႉၶဝ်တေၵႂႃႇ ၶဝ်တေတူၼ်ၼၵ်း ႁဝ်းၵႆႉၶဝ်ႈၸူၼ်မိူၼ်ၼၼ် ၼႆဝႃႈ ၼေႃႈ။ ႁဝ်းၵႆႉၵႂႃႇၶဝ်ႈၸူၼ်မိူၼ်ၼၼ်။ ပေႃးမိူဝ်ႈၶဝ်တွင်ႉၼၵ်းမႃး ႁဝ်းၵႆႉၶဝ်ႈၸူၼ်မိူၼ်ၼၼ်ၵႂႃႇ ဝႃႈၼႆဝႃႈ။ မိူဝ်ႈၼႆႉၵေႃႈ ၶဝ်တင်ႈၶဝ်ႈ ၵိၼ်ၶဝ်ႈၶဝ်ယဝ်ႉမႃးဝႆႉ။ ၶဝ်ဝႃႈ ၵိၼ်ၶဝ်ႈယဝ်ႉမူတ်းယဝ်ႉၼႆ ႁူဝ်ၼႃႈၶဝ်ၼႆႉ ပဵၼ်ၵူၼ်းၵတ်ႉၶႅၼ်ႇၼႃႇ ဝႃႈမႃးၵႆႉ ပဵၼ်ၵူၼ်းၶုၺ်ႈ ၵူၼ်းၵတ်ႉၶႅၼ်ႇၼႃႇ ၵတ်ႉၶႅၼ်ႇၼႃႇ။ မၼ်းၵိၼ်ၶဝ်ႈဢိမ်ႇ ႁိူၺ်း ၵမ်းၼႆႉ တွင်ႉၵႂႃႇမီးႁႅင်းဢဝ် ၽႂ်မႃးၵေႃႈ ဢမ်ႇၵူဝ် ဝႃႈၼႆ ထႅင်ႈဝႆႉ။ တပႄးၵေႃႈ ၵမ်းၼႆႉ မီးႁႅင်းႁဵင် မိူဝ်ႈၵႆႈၼႆႉဝႃႈ ၽႂ်မႃးၵေႃႈ ဢမ်ႇၵူဝ် ဝႃႈထႅင်ႈ ၽၼ်းပဵၼ်ပႅတ်ႇပွတ်းၵေႃႈလႆႈ ၵမ်းၼႆႉၼႃႇ။ ၸူၼ်ၵေႃႈ ဢမ်ႇႁတ်းၸူၼ်ၵေႃႈၼႆႉ ႁဵတ်းႁႂ်ႈပူၼ်ႉၵႂႃႇပႆလူၺ်ႈ။ ၵေႃႈၸင်ႇဝႃႈ ၶၢၼ်ႉဢၼ်ဝႃႈၼၼ်ႉၼႆႉ မၼ်းဢဝ်ႁဝ်းၶိုၼ်ႈယႂ်ႇ ၵျေႃႇလႆႈတီႈယူႇ ၵျေႃႇယူႇ ၵျေႃႇၼိုင်ႈၵႅပ်ႉၼိုင်ႈၵမ်း။ ၵူၺ်းၵႃႈ ပေႃးၶၢၼ်ႉႁႂ်ႈၼွၼ်းလင်မၼ်းၼႆႉ မၼ်းၶိုၼ်ႈယႂ်ႇလႄႈ ၸဝ်ႈၶဝ်မႃးၶိုၼ်ႈပၢင်ၽိုၵ်းၽွၼ်းၼႆႉ ပဵၼ်ႁၢင်ႈပဵၼ် ႁဝ်းတေလႆႈတေႃႇသူႈ တေလႆႈႁဵတ်း တေလႆႈတေႃႇသူႈ။ ထႆးၶဝ်ၼႆႉ ၶဝ်ဝႃႈႁင် ၶဝ်ပၼ်ႁႅင်းလုၵ်ႈဢွၼ်ႇၶဝ် ၸဝ်ႈၶဝ်တူၺ်းၼႂ်းၶျွင်ႈထႆး ထီႇဝီႇထႆး ၼႂ်းတိၵ်ႉတွၵ်ႉထႆးၶဝ် ၶဝ်လဵၼ်ႈၶေႉၵၼ်ၼၼ်ႉ ထႆးၶဝ်ဝႃႈ သူႈသူႈ သူႈသူႈ သူႈသူႈလုၵ်ႈ သူႈသူႈလုၵ်ႈၼႃႈ ၶဝ်ဝႃႈ။ သူႈသူႈၼၼ်ႉ ပွင်ႇဝႃႈ တေႃႇသူႈဢႃႈ။ ၸဝ်ႈၶဝ်ယူႇမိူင်းသူႈၼႆႉ သူႈ တေသူႈဢမ်ႇသူႈဢႃႈ တေႃႇသူႈၼႃႈ။ ၵူႈၸဝ်ႈၵူႈပႃး ၸိူဝ်းမႃးၽႅဝ်ပၢင်ၽိုၵ်းၽွၼ်းမၼ်းတူၺ်းၼႆႉ တေသူႈဢမ်ႇသူႈဢႃႈ။ ထႆးၶဝ်ဝႃႈ သူႈသူႈ ၼႃႈ ႁႂ်ႈတေႃႇသူႈၼႆၼၼ်ႉ။ ပေႃးပဵၼ်ၶႄႇၶဝ် ၶဝ်ဝႃႈႁိုဝ် ၵူၼ်းမေႃၵႂၢမ်းၶႄႇမီးဢႃႈ ဝႃႈႁိုဝ်ၵေႃႈ ၸႃႇယူဝ်ႇ ဝႃႈႁိုဝ်ၵေႃႈ ၸႃႇယူဝ်ႇ ၼႆ ပွင်ႇဝႃႈ တေႃႇသူႈ ဢမ်ႇပၼ်သုမ်း ဢမ်ႇပၼ်ၵႃႉ ဢၼ်ၼႆႉဢႃႈ ႁဵတ်းႁႂ်ႈၸႂ်ႁဝ်းၶိုၼ်ႈယႂ်ႇ။ ပေႃးဝႃႈၵူၼ်းလဵၼ်ႈႁႅင်းၶဝ်ၼႆၵေႃႈ ၶဝ်ႁဵတ်းၼၼ် ၶဝ်ၼၼ်ႉၵၼ်မႃးၵုမ်ၵၼ်ၼႆ ၶဝ်ယိပ်းမိုဝ်းၵၼ်ၼႆ ၸႃႇယူဝ်ႇ ၶဝ်ယုမ်ႉၵၼ် ႁဝ်းလူဝ်ႇတေႃႇသူႈၼၼ်ႉၼႃႇ။ ဢၼ်ႁဝ်းတႆးၵေႃႈ မႃး တေႃႇသူႈ တႆးၵေႃႈ ႁဝ်းၼင်ႇၵၼ်ၵေႃႈ လူဝ်ႇမေႃပၼ်ႁႅင်းၵၼ်။ မၢင်ၸဝ်ႈႁဝ်းမႃး ႁဝ်းမႃးယူႇၸွမ်းၵၼ် မၢင်ၸဝ်ႈမၢင်ပႃး တေၶႂ်ႈမီးလွင်ႈၸႂ်တူၵ်း ၸၢင်ႈပဵၼ် ၸဝ်ႈႁဝ်းၵေႃႈ တေမီးၸႂ်တူၵ်း ႁဵတ်းသင် တီႈယူႇႁဝ်း မၼ်းၸိုဝ်ႈ မၼ်းမိူၼ်ၵၼ်တင်းဢၼ်ႁဝ်းယူႇၼၼ်ႉ။ ႁဝ်းၵႂႃႇယူႇၵၼ်လႂ်ၵေႃႈ ႁႂ်ႈမိူၼ်ၵျွင်းႁဝ်း ၵၢၼ်ႁဝ်း တီႈယူႇၵဝ်ႇႁဝ်း မၼ်းမိူၼ်ႁဵတ်းတီႈၵၼ် သွင်မိူၼ် မိူၼ်ႁဝ်းယူႇမိူင်းႁဝ်းၼႆႉ ၵတ်းလႄႈ ၽတ်ႉလူမ်းႁဝ်းဢမ်ႇလူဝ်ႇ ၵူၺ်းၵႃႈမႃးမိူင်းမၼ်းတလေးၼႆႉၼႆႉၵေႃႈ မၼ်းပဵၼ်မိူင်းမႆႈ ႁဝ်းလႆႈမႃးၶၢမ်ႇ တၢမ်ႇယႃႇသီႇဢုတု ၵူၺ်းၵႃႈ ၶၢမ်ႇမႆႈၵေႃႈ ဢမ်ႇပဵၼ်သင် ဢမ်ႇၸႂ်ႈႁဝ်းၵေႃႉလဵဝ်ၵူၺ်း သူႈသူႈၸဝ်ႈႁဝ်း ၸွင်ႇလႆႈသူႈလႆႈဢႃႈ သူႈလႆႈၵႃႈ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်းၵၼ်ၼႃႇ ၸဝ်ႈႁဝ်း ယၢမ်ႈမႃးယူႇမၼ်းတလေး ၵူႈပွၵ်ႈၵျွင်းၼႆႉ ဢမ်ႇၶႅမ်ႉၸိူင်ႉၼႆ ႁဝ်းမႃးယူႇပဵၼ်ၵျွင်း ၽႃသၢၼ်လၢႆးဝႆႉၵွၼ်ႇၼႃႇ ၽတ်ႉလူမ်းၼႆႉၵေႃႈဢမ်ႇမီး ၵေႃႈမီးၽတ်ႉလူမ်းၶဝ်ႈသုၵ်းဝႆႉ ၸဝ်ႈၵဝ်ႇဝႃႈ ႁူႉဝႃႈၽတ်ႉလူမ်းၶဝ်ႈသုၵ်း ႁႃႉ ၽတ်ႉလူမ်းၶဝ်ႈသုၵ်း ႁူႉဝႃႈ တူဝ်ၸဝ်ႈၵဝ်ႇလႆႈမီးၼႃႇၵူၺ်း ၽတ်ႉလူမ်းၼႆႉၼႃႇ မီး ၽႂ်ၵေႃႈဢမ်ႇမႃးၵူႈပွၵ်ႈ ပိူၼ်ႈၵေႃႈယူႇဢၼ်ၼႆႉ ပိူၼ်ႈသွၼ်လိၵ်ႈၵႂႃႇ ပိူၼ်ႈဢွင်ႇလိၵ်ႈ ၽိပုၼ်ႇသႃႇ ႁႃႇသင်ႇၶႃႇၼႆႉ မၼ်းတလေးၼႆႉ မၼ်းပဵၼ်ဢွင်ႈတီႈ ပတိရူႇပတေႇသ ဢွင်ႈတီႈယမ်မၼ်း ၼေႃႈ ၵႃႈၼၼ်ႉ ပၢင်ၽိုၵ်းၽွၼ်းမႃးပဵၼ်တီႈၵျွင်းႁဝ်း တီႈၵျွင်းၼမ်ႉၶမ်းၼႆႉလႄႈ ၶႃႈမႄႈၶႂ်ႈပၼ်ႁႅင်းၸႂ်ၸဝ်ႈၶဝ်လႄႈ ႁဝ်းလူဝ်ႇႁတ်းတေႃႇသူႈ ႁဝ်းဢမ်ႇယွမ်းၵၢၼ်ႉ 45 ဝၼ်း ႁဝ်းလႆႈၶတ်းၸႂ် ႁႂ်ႈမၼ်းလီ ပဵၼ်ၼင်ႇ သြႃႇသမႃးႁဝ်း ဢူႈႁဝ်း မႄႈႁဝ်း မွင်းႁဝ်းဝႆႉၼၼ်ႉ ႁဝ်းလႆႈၶတ်းၸႂ်ႁႂ်ႈလီတီႈသုတ်း ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်ၼႃႇ။ ပေႃးႁဝ်းဝႆႉၸႂ်ယိူင်းဢၢၼ်းသုင်သုင်ၵေႃႈ တီႈဢၼ်ႁဝ်းၶႂ်ႈပဵၼ်ၼၼ်ႉ မၼ်းၸင်ႇလႆႈပဵၼ်ၼႃႇ။ ပေႃးႁဝ်းဝႆႉၸႂ်ယိူင်းဢၢၼ်းသုင်ၼႆလႄႈ ႁဝ်းဢမ်ႇထိုင်လႆႈ ထိုင်လႆႈ ၽၵ်းတူ ၼိုင်ႈ သွင် သၢမ် သီႇ ႁႃႈ မီးလၢႆႁူး ႁႃႈႁူး။ ၽၵ်းတူမၢႆၼိုင်ႈ ပဵၼ်ၸၼ်ႉၼိုင်ႈ ႁဝ်းဝႃႈၼႆၼႃႇ၊ မၢႆသွင် ၸၼ်ႉသွင်၊ မၢႆသၢမ် ၸၼ်ႉသၢမ်၊ မၢႆသီႇ ၸၼ်ႉသီႇ၊ မၢႆႁႃႈ ပဵၼ်ၸၼ်ႉႁႃႈ။ ၸဝ်ႈၶဝ်လႆႈၶဝ်ႈ ၼႂ်းၽၵ်းတူၸၼ်ႉမၢႆၼိုင်ႈၼႆႉ ပေႃးၸဝ်ႈၶဝ်ၵႂႃႇတွႆႇၽၵ်းတူၼႆႉ ၽၵ်းတူၼႆႉ ဢမ်ႇၽုၺ်ႇပၼ် ၸွင်ႇလႆႈၽုၺ်ႇ။ ၸဝ်ႈၶဝ်ယူႇၵၼ်ၼႆႉ ၽၵ်းတူဢိူၺ်း ၽုၺ်ႇပၼ်ႁဝ်းဢိတ်းလႄႈ မၼ်းၽုၺ်ႇ ၸွင်ႇလႆႈၽုၺ်ႇ။ ႁဝ်းၼႆႉလႆႈၵႂႃႇတွႆႇဢေႃႈ။ ပေႃးဝႃႈႁဝ်းဢၢၼ်းၶဝ်ႈၽၵ်းတူမၢႆၼိုင်ႈ ႁဝ်းၵႂႃႇတွႆႇၽၵ်းတူမၢႆၼိုင်ႈ တွင်းတွင်းတွင်း ၵူၼ်းတၢင်းၼႂ်းၵေႃႈ ၽုၺ်ႇပၼ်ႁဝ်း ႁဝ်းၵေႃႈလႆႈၶဝ်ႈ။ ၽၵ်းတူမၢႆသွင် မိူၼ်ၼၼ်၊ ၽၵ်းတူမၢႆသၢမ် မိူၼ်ၼၼ်၊ ၽၵ်းတူမၢႆသီႇ မိူၼ်ၼၼ်ၼေႃႈ။ ၵဝ်လႆႈၵေႃႈ ဢၢၼ်းၶိုၼ်ႈၽႅဝ်ၽၵ်းတူမၢႆႁႃႈၼႆႉ မၼ်းၵေႃႈယူႇၵႆၵႆႁဵတ်း တွႆႇမၼ်းဢမ်ႇလႆႈလူင် ဢဝ်လႆႈလႆႈ။ ႁဝ်းတွင်ႈတေလႆႈၵႂႃႇယူႇႁိမ်းၽၵ်းတူႁႃႈၼၼ်ႉၼေႃႈ၊ ၵႂႃႇယူႇၸမ်ႁိမ်းၽၵ်းတူႁႃႈၼၼ်ႉ ႁဝ်းၸင်ႇၸၢင်ႈတွႆႇ တွၵ်ႉတွၵ်ႉတွၵ်ႉ ပေႃးၼႆၵေႃႈ ၽၵ်းတူမၢႆႁႃႈၼႆႉ ပိုတ်ႇမႃးပၼ်ႁဝ်း။ ဢၼ်ၼၼ်ႉၵေႃႈ မိူၼ်ၼၼ်ၼႃႇ၊ ႁဝ်းၶႂ်ႈပဵၼ်ဢၼ်ၼႆႉ ႁဝ်းသမ်ႉယူႇၵႆၵႆၵေႃႈ ယူႇတၢင်းၵႆၵႆပုၼ်ႉ၊ ႁဝ်းသမ်ႉမႃးယူႇၸမ်ႁေလႄႈ မၼ်းၸၢင်ႈတွႆႇၽၵ်းတူ၊ ၽၵ်းတူၵေႃႈ ၸွင်ႇလႆႈပိုတ်ႇပၼ်ႁဝ်း၊ ပိုတ်ႇလႆႈ ၸွင်ႇႁဝ်းလူဝ်ႇမေႃပွင်ႇၸႂ်။ တီႈၼႆႈ ၶႂ်ႈလၢတ်ႈၼႄ လွင်ႈမၢၵ်ႇပွင်းလူမ်း မၢၵ်ႇႁင်ၼေႃႈ၊ ၸွင်ႇယၢမ်ႈႁၼ်မၢၵ်ႇပွင်းလူမ်းမိၼ်၊ မၢၵ်ႇပွင်းလူမ်းမိၼ်။ ဢၼ်ၼႆႉပဵၼ်ဢပုမ်ႇသပဵင်ႇယူႇ ၶႃႈမႄႈလူမႃးႁိုင်ဢႃႈ။ လုၵ်ႈဢွၼ်ႇၵေႃႉ မၼ်းၵေႃႈႁၼ်ၵူၼ်းၶၢႆမၢၵ်ႇပွင်းလူမ်းမိၼ်ၼႂ်းပွႆး။ မၢၵ်ႇပွင်းလူမ်းမၼ်းၵေႃႈမီးသီၵူႈမဵဝ်းမဵဝ်းဢႃႈ ၸွင်ႇမီး ဢၢၼ်ႇတူၺ်းႁေ သီမဵဝ်းလူး တေပဵၼ်သီသင် သီလိူင် သီလႅင် သီၶဵဝ် သီသင်ထႅင်ႈ သီၶွၼ်ႇ ဢူဝ်ႇၶေႇ တႄႉမၼ်းလႆႈမီးၵူႈသီသီ။ ၶိင်းၼၼ်ႉ ပေႃးမၼ်းၶၢႆမၢၵ်ႇပွင်းလူမ်းမႃးၼႆ ႁိုင်ႁိုင်မၼ်းမီးၵူၼ်းမႃးသိုဝ်ႉ ပေႃးမီးၵူၼ်းမႃးသိုဝ်ႉၼႆ မၼ်းသတ်းလူမ်းမၢၵ်ႇပွင်းလူမ်းမႃးၼေႃႈၼႆ မၼ်းပွႆႇတိုတ်ႉၸိူဝ်ႉၶၼ်ႁေ ပွႆႇမိၼ်ပႅတ်ႈလူၺ်ႈ ပွႆႇႁႅင်းပႅတ်ႈ ၶၢမ်ႇသုမ်းဢႃႈ ၶၢမ်ႇသုမ်းႁေ ပွႆႇမၢၵ်ႇပွင်းလူမ်းမိၼ်ၶိုၼ်ႈၵၢင်ႁၢဝ်။ ပေႃးမၢၵ်ႇပွင်းလူမ်းၼႆႉ ၶိုၼ်ႈဝႆႉဢေႃႈၼႆ ပေႃးၽႅဝ်ၵႂႃႇတီႈသုင်ၼႆ ၵူၼ်းၼႆႉ ဢွၼ်ၵၼ်ႁႅၼ်တူၺ်း။ ပေႃးၸဝ်ႈၶဝ်ၵႂႃႇလႄႇပွႆးၼႆ ၸွင်ႇၵႆႉယၢမ်ႈႁၼ်ၼႃႇ မၢၵ်ႇပွင်းလူမ်းမိၼ်ၼႃႇ။ ပေႃးႁၼ်ၼႆ ၸွင်ႇၸီႉၼႄပိူၼ်ႈ ဢေး မၢၵ်ႇပွင်းလူမ်းမိၼ်ၶိုၼ်ႈၵႂႃႇလူင်း ၸွင်ႇၸီႉ။ ၶိင်းၼၼ်ႉ မၼ်းႁဵတ်းသင် မၼ်းဢဝ်မၢၵ်ႇပွင်းလူမ်း ပွႆႇမိၼ်ၶိုၼ်ႈၵၢင်ႁၢဝ်ၼႆ မၼ်းၶႂ်ႈႁႂ်ႈပိူၼ်ႈႁၼ် ၵဝ်ၶၢႆမၢၵ်ႇပွင်းလူမ်းမိၼ်ၼႂ်းပွႆးၼႆႉ မၼ်းၶၢမ်ႇသုမ်းၼိုင်ႈလုၵ်ႈသွင်လုၵ်ႈ ပွႆႇၶိုၼ်ႈ။ ပေႃးပွႆႇၶိုၼ်ႈ မၢၵ်ႇပွင်းလူမ်းၼႆႉၶိုၼ်ႈၵႂႃႇ ၼိူဝ်ၼၼ်ႉၼႆ ၵူၼ်းၼႆႉ ဢွၼ်ၵၼ်တူၺ်း ႁၼ်တူၺ်းမၢၵ်ႇပွင်းလူမ်းမိၼ်ၶိုၼ်ႈ။ မၢၵ်ႇပွင်းလူမ်းၽႂ်ႁူႉမိၼ်ၶိုၼ်ႈၽႃႉပႅတ်ႈယဝ်ႉ။ ၼၼ်ႉ ၵူၼ်းမႃးပွႆးၼႆႉ လုၵ်ႈဢွၼ်ႇၵေႃႈပႃး ၸွင်ႇပႃး။ လုၵ်ႈဢွၼ်ႇၼႆႉ ပေႃးၶႂ်ႈႁၼ်မၢၵ်ႇပွင်း ပေႃးၶႂ်ႈလႆႈမၢၵ်ႇပွင်းလူမ်းၼႆ ပေႃးၶဝ်ႁၼ်ၼႆ ၸွင်ႇၶဝ်ၶႂ်ႈလႆႈ။ ပေႃးၶဝ်ၶႂ်ႈလႆႈၼႆ ၶဝ်ၵေႃႈတုၵ်းယွၼ်းမႄႈၶဝ် ၶဝ်ၵေႃႈဢုပ်ႇမႄႈ ၸၢႆးၶႂ်ႈလႆႈမၢၵ်ႇပွင်းလူမ်းမိၼ် ယိင်းၶႂ်ႈလႆႈမၢၵ်ႇပွင်းလူမ်းမိၼ်။ လုၵ်ႈဢွၼ်ႇၼႆႉ ပေႃးဢမ်ႇလႆႈၼႆၵေႃႈ ၶဝ်မီးလၢၵ်ႈၼၢၵ်ႈလီလႄႈ ၸွင်ႇမီး။ ၸွင်ႇၶဝ်ၵေႃႈ ယၢမ်ႈပဵၼ်လုၵ်ႈဢွၼ်ႇမႃးလူး။ ၶႂ်ႈလႆႈဢၼ်ၼႆႉ ပေႃးဢမ်ႇလႆႈၼႆ ၸွင်ႇၶဝ်ၸွင်ႇႁဵတ်းၸႃႉႁဵတ်းၸိူတ်ႉတေႃႇဢူႈမႄႈ။ ႁႆႈဢႃႈ ႁႆႈဢႃႈ။ ၼၼ်ႉပဵၼ်လၢၵ်ႈၼၢၵ်ႈလီလုၵ်ႈဢွၼ်ႇၼေႃႈ။ ပၼ်ၼႆ ၸွင်ႇၸႂ်ႈ။ ၼၼ်ႉ ဢူႈမႄႈၼႆႉ သမ်ႉတူၺ်းလႆႈလုၵ်ႈဢွၼ်ႇႁႆႈ ၵႃႈၵႃႈ ဝၼ်းၼႆႉၵေႃႈ ၶၼ်သူႇႁူသၵ်ႉတႃ ႁွင်ႉႁႂ်ႈၵႂႃႇသိုဝ်ႉမၢၵ်ႇပွင်းလူမ်းမိၼ်ဢိူဝ်ႈ။ ဢၼ်ၼၼ်ႉ မၼ်းပဵၼ်ပိုၼ်ၶၢဝ်ႇဝႃႈ ႁဝ်းႁဵတ်းသင်ၵေႃႈ ႁဝ်းတေလႆႈ ၸုၼ်ႉၼိုင်ႈဢၼ်ၼႆႉ ႁဝ်းၸင်ႇတေလႆႈၼိုင်ႈဢၼ်ၼႃႇ။ ၸုၼ်ႉၼိုင်ႈဢၼ်ၼႆႉ ၸင်ႇတေလႆႈၼမ်ၼမ်။ ဢၼ်ၼႆႉၵေႃႈ ၸဝ်ႈၶဝ်ၸုၼ်ႉပႅတ်ႈ ဝၢၼ်ႈၸဝ်ႈၶဝ် ၸုၼ်ႉပႅတ်ႈ ၼိုင်ႈၵႅမ်ႉၼိုင်ႈၵမ်း မႃးယူႇၵၼ်ၼႆ လူဝ်ႇလႆႈၼမ်ႉတွၼ်းမၼ်းၼမ်ၼမ် ၸွင်ႇၸႂ်ႈ။ ၵမ်းၼႆႉ မီးထႅင်ႈပၢႆးဝူၼ်ႉထႅင်ႈဢၼ် ၵႂၢမ်းၵၼ်မၢၵ်ႇပွင်းလူမ်း။ ပေႃးဝႃႈ ၶိင်းၼၼ်ႉ တိုတ်ႉမၢၵ်ႇပွင်းလူမ်း မိၼ်ၶိုၼ်ႈ မိၼ်ၶိုၼ်ႈၵႂႃႇ ဢၢႆႈဢွၼ်ႇၵေႃႉမၼ်းၵေႃႈ လွမ်တူၺ်း မၢၵ်ႇပွင်းလူမ်းၼၼ်ႉ ၵမ်းမႃးပွႆႇဢၼ်လိူင်ၶိုၼ်ႈ ၵမ်းမႃးပွႆႇဢၼ်ၶဵဝ်ၶိုၼ်ႈ ၵမ်းမႃးပွႆႇဢၼ်လႅင်ၶိုၼ်ႈ။ ဢၢႆႈဢွၼ်ႇၵေႃႉၼၼ်ႉ ၵေႃႈထၢမ်ဝႃႈ လုင်း လုင်း မၢၵ်ႇပွင်းလူမ်း ဢၼ်ၶႂ်ႈလမ်လမ်ၵမ်ႇၵမ်ႇၼၼ်ႉ ၶႃႈဢမ်ႇႁၼ်ၶိုၼ်ႈၼႆဝႃႈ။ မၼ်းႁၼ်မၢၵ်ႇပွင်းလူမ်းဢၼ်ၵမ်ႇၵမ်ႇၶိုၼ်ႈၼႆဝႃႈ။ ႁဵတ်းသင်ဢၢႆႈဢွၼ်ႇၼႆႉ ၵႂႃႇထၢမ်ၸိူင်ႉၼၼ်ၼႆ မၼ်းၸင်ႇပဵၼ်ၵူၼ်းၽိဝ်ၼိူဝ်ႉလမ် ပဵၼ်ၵူၼ်းႁင် ၽိဝ်ၼိူဝ်ႉၶႂ်ႈလမ် မၼ်းတေပဵၼ်ၼီႇၵရူဝ်ႇၸိူင်ႉၼၼ်ၵႃႈ မၼ်းၵေႃႈၶႂ်ႈႁႂ်ႈသီၶိုၼ်ႈၵေႃႈ ၼေႃႈ ၶႃႈဢမ်ႇႁၼ်လုင်းၵေႃႈပွႆႇ ၵေႃႈၵမ်းပွႆႇဢၼ်ၶၢဝ်ၶိုၼ်ႈဢႃႈ ၵမ်းပွႆႇဢၼ်ၶွင်ႇၶိုၼ်ႈ ၵမ်းပွႆႇဢၼ်လႅင်ၶိုၼ်ႈ ႁဵတ်းသင်ဢၼ်ၵမ်လမ်လမ်ၼႆႉ ဢမ်ႇၶိုၼ်ႈလႆႈၶႃႈႁႃႉလုင်း။ ၶိုၼ်ႈလႆႈလႃႈ ၶႃႈဢမ်ႇႁၼ်ၶိုၼ်ႈလႃႈ။ ၶွင်သၢႆၼမ်ၼႆ လုင်းႁဝ်း တိုၵ်ႉလႆႈၶိုၼ်ႈ ၺႃးသၢႆၶၢတ်ႇၵေႃႈ မၼ်းၶိုၼ်ႈဢေႃႈ။ ပေႃးၼႆ မၢၵ်ႇပွင်းလုင်းဢၼ်လမ်ၼႆႉၵေႃႈ ၶိုၼ်ႈလႆႈၸိူင်ႉပိူၼ်ႈၶႃႈၼေႃႈ။ ၶိုၼ်ႈလႆႈလႃႈၼႆ ဢေႃႈ ၸူမ်းၶႃႈလုင်းႁဝ်း ဝႃႈၸိူင်ႉၼၼ်ၵူၺ်း။ ၼၼ်ႉပၢႆးဝူၼ်ႉၼႆႉ ပွၵ်ႈမႃးဢၢၼ်ႇၼႆႉ ဢေႃႈ ၵူၼ်းၼႆႉ ၸိူင်ႉၸဝ်ႈၶဝ်ၼႆႉ ၼုင်ႈသၢင်ႇၵၢၼ်းလိူင်ၶႃႈယဝ်ႉ ၼုင်ႈသၢင်ႇၵၢၼ်းလမ်ၶႃႈယဝ်ႉ ၼေႃႈ ၵူၼ်းၽိဝ်ၼိူဝ်ႉလမ်ၶႃႈယဝ်ႉ ၽိဝ်ၼိူဝ်ႉလိူင်ၶႃႈယဝ်ႉ။ ပိူင်လူင်မၼ်း ၶိင်းၼၼ်ႉဝႃႈတီႈမၼ်းၼႆႉ ဢၢႆႈၸၢႆးဢိူၺ်း မၢၵ်ႇပွင်းလူင်းၶိုၼ်ႈဢၼ်ၼၼ်ႉၼႆႉ ၼေႃႈ မၢၵ်ႇပွင်းလူင်းၶိုၼ်ႈၼႆႉ မၼ်းၸိုဝ်ႈၵွပ်ႈသီမၼ်း ပဵၼ်သီလိူင်လႄႈၶိုၼ်ႈၵေႃႈဢမ်ႇၸႂ်ႈဝႃႈ၊ ပဵၼ်သီလႅင်လႄႈၶိုၼ်ႈၵေႃႈဢမ်ႇၸႂ်ႈ၊ ပဵၼ်သီၶဵဝ်လႄႈၶိုၼ်ႈၵေႃႈဢမ်ႇၸႂ်ႈ။ မၢၵ်ႇပွင်းလူင်းပဵၼ်ၶိုၼ်ႈၼႆႉ ပဵၼ်ဢီႈသင် ၵွပ်ႈဢီႈသင်ၶႃႈၼႃႇလုင်း၊ ၵွပ်ႈလူမ်းမၼ်းၼႃႇ၊ ၵွပ်ႈသင် ၵွပ်ႈလူမ်းႁၢႆႇတရူဝ်ႇၵျႅၼ်ႇၼႆႉ ပေႃးၸဝ်ႈၶဝ်ၶိုၼ်ႈပၢႆးသၢႆႉမႃး ၼေႃႈ ပၢႆးသၢႆႉယႅၼ်ႉသ်တိၵ်ႉပၢၼ်ၼႆႉ ပေႃးထိုင်ပီ ၸၼ်ႉၵၢင်ပီသွင်မႃး မၼ်းတေပႃးလွင်ႈၵႅတ်ႉသ်ၼၼ်ႉၼႆႉ မၼ်းပဵၼ်ၵွပ်ႈၵႅတ်ႉသ်မၼ်းဝႃႈ ႁဝ်းတွင်းဝႆႉၸိူင်ႉၼႆ ပဵၼ်ႁၢႆႇတရူဝ်ႇၵျႅၼ်ႇၼႃႇ ပေႃးဝႃႈၵႂၢမ်းပၢႆးသၢႆႉၶဝ်ဝႃႈ ပဵၼ်ၵွပ်ႈၵႅတ်ႉသ်မၼ်းၼႃႇ ပဵၼ်ၵွပ်ႈမၼ်း လုင်းၼၼ်ႉဝႃႈ မၢၵ်ႇပွင်းလူင်းၶိုၼ်ႈၼႆႉ ပဵၼ်ၵွပ်ႈၵႅတ်ႉသ်မၼ်းၼႃႇ ၸႂ်ႈ မၼ်းၵဵဝ်ႇလူၺ်ႈသီမၼ်း ဢေႃႈ ၶႃႈၸူမ်းၶႃႈ ပေႃးၼႆလုင်းဢိူၺ်း။ ဢေႃႈ ပေႃးမၢၵ်ႇပွင်းလူင်းၶိုၼ်ႈၼႆႉ ပဵၼ်ၵွပ်ႈၵႅတ်ႉသ်မၼ်းၶႃႈၼေႃႈ။ ဢေႃႈ ၸႂ်ႈၶႃႈ။ ႁဵတ်းသင်ၸၢႆးမႃးထၢမ်ၸိူင်ႉၼႆ။ ဢေႃႈ ၶႃႈႁဵတ်းၶႃႈပဵၼ်ၵူၼ်းသီလမ် ၶႃႈၵေႃႈၶႂ်ႈဢၼ်လမ်ၶိုၼ်ႈၼႃႇ ၶႃႈပွင်ႇဢဝ်လူး။ ပေႃးၼႆ ၵူၼ်းၼၼ်ႉၼႆႉ ပေႃးထၢတ်ႈၸႂ်မၼ်းၶႅမ်ႉ ၸရိတ်ႉတမၼ်းလီ မၼ်းမေႃသၢင်ႈၵႅတ်ႉမၼ်းၵေႃႈ မၼ်းၶိုၼ်ႈလႆႈယူႇၶႃႈၼေႃႈ။ လႆႈဢိူဝ်ႈ ၸၢႆးဢိူဝ်ႈၼႆ ဢၢႆႈဢွၼ်ႇၵေႃႉၼၼ်ႉ မၼ်းၶတ်းၸႂ် မၼ်းပဵၼ်ၵူၼ်းၵတ်ႉၶႅၼ်ႇၵႂႃႇ။ ၼႆၵေႃႈ ၸဝ်ႈၶဝ်ၵေႃႈ ႁဝ်းၶၢပ်ႈၼွၵ်ႈၼႆႉလႄႈ ၶႂ်ႈပဵၼ်သီယၢင်ႇသီ၊ ၸဝ်ႈၶဝ်ၼုင်ႈသၢင်ႇၵၢၼ်း ၶႂ်ႈပဵၼ်သီယၢင်ႇသီ။ ပိူင်လူင်မၼ်း ဢၼ်ႁဝ်းၼုင်ႈသၢင်ႇၵၢၼ်းၼႆႉ ႁဝ်းလူဝ်ႇမီးသီႇလ လူဝ်ႇမီးသင်၊ ႁဝ်းပဵၼ်ၵူၼ်းၼႆသမ်ႉ ႁဝ်းလူဝ်ႇမီးၺၢၼ်ႇပိင်ႇၺႃႇတၢင်းႁူႉ။ ၺၢၼ်ႇပိင်ႇၺႃႇတၢင်းႁူႉၼႆႉ ပဵၼ်ၵႅတ်ႉသ်မၼ်းၼၼ်ႉၼႃႇ၊ ပေႃးပဵၼ်ပွင်လူင်ၵေႃႈ ၸွင်ႇပွင်ႇၸႂ်။ ပေႃးႁဝ်းသၢင်ႈလႆႈၵႅတ်ႉၼမ်ၼမ်ၵေႃႈ မၼ်းၵေႃႈၶိုၼ်ႈသုင်သုင်ၼၼ်ႉၼႃႇ။ ၼႆႉၸဝ်ႈၶဝ်မႃးပၢင်ၽိုၵ်းၽွၼ်ႉၼႆႉ ပွင်ႇဝႃႈႁင် ၸဝ်ႈၶူးလူင်ၶဝ်သိုပ်ႇတၢင်းပၼ် ႁႂ်ႈၸဝ်ႈၶဝ်လႆႈၶၢမ်ႇသၢင်ႈ ၵႅတ်ႉသ်မၼ်းတေၶိုၼ်ႈယႂ်ႇမႂ်ႇသုင်ၼိုင်ႈ။ ၼႆႉၸဝ်ႈၶဝ်လူဝ်ႇပွင်ႇၸႂ် ဢေႃႈ ႁဝ်းမႃးၼႆႉ မၼ်းၸိုဝ်ႈတႃႇပႅတ်ႈလၢႆ ၼင်ႇႁဝ်းတေလႆႈၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁဝ်းတေလႆႈမီးလွင်ႈယိူင်ႈၵၼ် တေလႆႈမီးယင်း ၸဝ်ႈၶဝ်မႃးၵႃႈၼႆႉ လူဝ်ႇယိပ်းၶေႃႈလဵဝ်ဝႆႉၶႃႈ ဢမ်ႇပေႃးလူဝ်ႇယိပ်းၼမ် ယိူတ်ႈၼႆႉ ၶေႃႈလဵဝ်ဝႆႉ လၢႆၶေႃႈ ဝႃႈႁိုဝ် ယိူတ်ႈ ၶေႃႈလဵဝ်ဝႆႉၼႃႇ။ တႃႇတေယူႇတဵမ် 45 ဝၼ်းၼႆႉ ပေႃးဢမ်ႇမီးယိူတ်ႈၼႆ ၸွင်ႇတေလႆႈ လႆႈ။ တႃႇတေယူႇပူၼ်ႉဝၼ်းလႂ်ဝၼ်းၼၼ်ႉ ပေႃးဢမ်ႇမီးယိူတ်ႈ ၸွင်ႇတေလႆႈ လႆႈ။ တႃႇတေၼင်ႈပၢင်ႁဵၼ်း ၶၢဝ်းလႂ်ၶၢဝ်းၼၼ်ႉ ၶူးလႂ်ၶူး ၵေႃႉလႂ်ၵေႃႉၼၼ်ႉ မႃးသွၼ်ပၼ် တေႃႇပေႃးယဝ်ႉၵႂႃႇ ၶိင်ႇလႂ်ၶိင်ႇၼၼ်ႉ ပေႃးဢမ်ႇမီးယိူတ်ႈ ၸွင်ႇတေလႆႈ လႆႈ တေလႆႈမီးယိူတ်ႈၼႃႇ။ တႃႇတေပူၼ်ႉဝၼ်းလႂ်ဝၼ်းၼၼ်ႉ ၵေႃႈမီးယိူတ်ႈ ပေႃးမီးလွင်ႈယိူတ်ႈၵၼ် ၶၼ်ႇထီႇမႃးၼႆလႄႈ ၼႃႇ ၶၼ်ႇထီႇ ပရမၼ်ႇတပေႃးတိတိၵ်ႉၶႃႇ။ ဢေႃႈ ၶၼ်ႇထီႇၼႆႉ မၼ်းမျၢတ်ႈလွၼ်ႉၼႃႇ မၼ်းၸႂ်ႉၼႂ်းၵူႈတီႈ။ တေႃႇပေႃးလႆႈပဵၼ်ရႁၼ်းတႃႇၵေႃႈ မၼ်းၵေႃႈတေလႆႈမီးၶၼ်ႇထီႇတဵမ်ထူၼ်ႈၼေႃႈ။ ဢၼ်ၼႆႉ ၶၼ်ႇထီႇၸဝ်ႈၶဝ်ၼၼ်ႉလႄႈ တႃႇမႃးၶိုၼ်ႈပၢင်ၽိုၵ်းၽွၼ်ႉၼႆႉတႄႉ ပေႃးၼမ် 40 ဝၼ်းပၢႆ 45 ဝၼ်း။ ဢၼ်ၼႆႉ ၸဝ်ႈၶဝ်ယိူတ်ႈ ၵမ်းလိုၼ်း ပၼ်ၶေႃႈၽိူမ်ႉႁႅင်း ပရႄႇသျႃႇထႅင်ႈဢိတ်းၼိုင်ႈ။ ၶႂ်ႈဝႃႈၸိူင်ႉႁိုဝ် ယိူတ်ႈလႆႈၵေႃႈယိူတ်ႈ ဢမ်ႇယိူတ်ႈလႆႈၵေႃႈယိူတ်ႈ ဝႃႈႁိုဝ် ၸႃႇယူဝ်ႇ သူႈသူႈ ၸွင်ႇၸႂ်ႈ။ ဢၼ်ၼႆႉ ၶတ်းၸႂ်ၼႃႇ မၢင်ၸိူဝ်း တေဢွၵ်ႇၸႂ် ဢလူဝ်း မႆႈၼႆ ၵဝ်ၶႂ်ႈမိူဝ်းၼႆ ယိူတ်ႈ ယိူတ်ႈ ပေႃးယိူတ်ႈၼႆ မၼ်းတေၶႅမ်ႉၵႂႃႇ ၸွင်ႇၸႂ်ႈ။ ၼႆႉ ၶတ်းၸႂ်ႁႂ်ႈၸဝ်ႈၶဝ် ယိူတ်ႈၵၼ်ႁေ ႁႂ်ႈလႆႈဢွင်ႇမၢၼ် ႁႂ်ႈလႆႈပဵၼ်သႅင်လီ ၵူႈၸဝ်ႈၵူႈပႃးသေၵမ်းတီႈၶႃႈ။